မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မွၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 21 လိူၼ်ထူၼ်ႈ 4 ပီ 2025။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းတႆး တီႈၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းတပ်ႉလုၵ်ႉၽိုၼ်ႉ ဢၼ်ပၵ်းတီႈမိူင်းတႆးပွတ်းၸၢၼ်းလႄႈ KNDF ပျူႇႁႃႇမၢႆ 9 ၽိုၵ်းၵၢၼ်သိုၵ်းႁူမ်ႈၵၼ်။ တပ်ႉသိုၵ်းၵဵတ်ႇၶႄၸိူဝ်ႉၸၢတ်ႈမိူင်းတႆးပွတ်းၸၢၼ်း တပ်ႉၵွင်လႄႈ တပ်ႉတရူၼ်း ဢၼ်တူင်ႉၼိုင်ၵၢၼ်သိုၵ်း တီႈၼႂ်းၸိုင်ႈတႆးပွတ်းၸၢၼ်းႁူမ်ႈၵၼ်ၼၼ်ႉ လႆႈၶဝ်ႈႁူမ်ႈပၢင်ၽိုၵ်းၵၢၼ်သိုၵ်းႁူမ်ႈၵၼ် တင်းတပ်ႉသိုၵ်းၵဵတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF ပျူႇႁႃႇမၢႆ 9 ၼႆယဝ်ႉ။ တပ်ႉႁူမ်ႈတုမ်သိုၵ်းလုၵ်ႉၽိုၼ်ႉ ပိုၼ်ႉတီႈၸိုင်ႈတႆးပွတ်းၸၢၼ်း SSLRU ဢၼ်ၵဵတ်ႇၶႄပိုၼ်ႉတီႈၸိုင်ႈတႆးပွတ်းၸၢၼ်း တပ်ႉမၢႆ 1005၊ တပ်ႉမၢႆ 1008 SODF၊ တပ်ႉၵဵတ်ႇၶႄၸိူဝ်ႉၸၢတ်ႈၸိုင်ႈတႆးပွတ်းၸၢၼ်း SSNDF လႄႈ တပ်ႉၵဵတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF ပျူႇႁႃႇမၢႆ 9 ၼၼ်ႉ လႆႈၶိုၼ်းၽွတ်ႈႁႅၼ်းၶိုၼ်းပဵၼ် SSNDF KNDF B -101၊ B 102၊ B 103 လႄႈ B 102 လႄႈ တပ်ႉတရူၼ်းၸိူဝ်းၼႆႉၼႆ တပ်ႉလုၵ်ႉၽိုၼ်ႉၸိုင်ႈတႆးပွတ်းၸၢၼ်း လႆႈပိုၼ်ၽၢဝ်ႇ မိူဝ်ႈၼႂ်းဝၼ်းထီႉ 19 လိူၼ်ထူၼ်ႈ 4 ပီ 2025 ၼၼ်ႉၼင်ႇၼႆ။ တပ်ႉသိုၵ်းၵဵတ်ႇၶႄၸိူဝ်ႉၸၢတ်ႈၸိုင်ႈတႆးပွတ်းၸၢၼ်း SSNDF KNDF ဢၼ်ၶိုၼ်းၽွတ်ႈႁႅၼ်းၶိုၼ်းၼၼ်ႉ တေသိုပ်ႇယူႇၽၢႆႇတႂ်ႈၶေႃႈသင်ႇ တပ်ႉသိုၵ်းၵဵတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF ဢၼ်ပဵၼ်တပ်ႉပျူႇႁႃႇမၢႆ 9 ၼၼ်ႉသေ တေသိုပ်ႇၶဝ်ႈပွႆးတိုၵ်းၵႂႃႇဝႃႈၼႆ။ KNDF လႆႈပိုၼ်ၽၢဝ်ႇဝႆႉဝႃႈ ပၢင်သွၼ်ၵၢၼ်သိုၵ်း တပ်ႉၸုမ်းၵဝ်ႇ ဢၼ်မႄးၶွတ်ႇၽွတ်ႈၶိုၼ်း SSNDF KNDF ပျူႇႁႃႇမၢႆ 9 ၼၼ်ႉ လႆႈတႄႇပိုတ်ႇပၢင်သွၼ်ၵၢၼ်သိုၵ်း မိူဝ်ႈၼႂ်းဝၼ်းထီႉ 11 လိူၼ်ထူၼ်ႈ 2 ပီ 2025 ၼၼ်ႉမႃးသေ လႆႈၸတ်းႁဵတ်းပၢင်ပွႆးလူင်းပၢင်သွၼ်ၵၢၼ်သိုၵ်းၵႂႃႇ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 4 ၼၼ်ႉသေ ယဝ်ႉတူဝ်ႈၵႂႃႇၼႆယူႇယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းငဝ်းလၢႆးပၢင်တိုၵ်း တီႈၼႂ်းမိူင်းယၢင်းၽိူၵ်ႇ တင်းႁူဝ်ၶေႃႈၶၢဝ်ႇၸိုဝ်ႈဝႃႈ KNLA လေႃႇတိုၵ်းသိမ်းဢဝ်တပ်ႉပၢင်သဝ်း ၼႂ်းၸႄႈဝဵင်းၵေႃႉၵရိၵ်ႈၼၼ်ႉသေ ပၢင်တိုၵ်းပဵၼ်ႁၢဝ်ႈႁႅင်း ၵူၼ်းပိုၼ်ႉတီႈ 200 ၵေႃႉပၢႆ လႆႈပၢႆႈၶဝ်ႈမိူင်းထႆး။ ၵဵဝ်ႇလူၺ်ႈလွင်ႈၼႆႉ ၶၢဝ်ႇသူတ်ႉၶၢဝ်ႇထႆး ဢွၵ်ႇဝႆႉဝႃႈ ယွၼ်ႉပၢင်တိုၵ်းၼႂ်းၵႄႈတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်းၽိူၵ်ႇ KNLA လႄႈ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈၶဝ် ပဵၼ်ႁၢဝ်ႈႁႅင်းမႃး ၸိူဝ်းႁိမ်းဝဵင်းၵေႃႉၵရိၵ်ႈ ၸႄႈမိူင်းယၢင်းၽိူၵ်ႇ တႄႇမိူဝ်ႈဝၼ်းသုၵ်း လိူၼ်ထူၼ်ႈ 4 ဝၼ်းထီႉ 18 ၼၼ်ႉမႃး ၵူၼ်းမိူင်းပိုၼ်ႉတီႈ 215 ၵေႃႉ လႆႈဢွၼ်ၵၼ်ငိူင်ႉပၢႆႈၶဝ်ႈၵႂႃႇသွၼ်ႈယူႇ ၸႄႈတွၼ်ႈတၢၵ်ႇ ၼႂ်းမိူင်းထႆး။ ၼႂ်းၼၼ်ႉပဵၼ်ၽူႈယိင်း 72 ၵေႃႉ လႄႈ လုၵ်ႈဢွၼ်ႇ 104 ၵေႃႉ ဝႃႈၼႆ။ ၵူၼ်းပၢႆႈၽေးၶဝ်ၸိူဝ်းၼႆႉ လႆႈထုၵ်ႇတပ်ႉႁူမ်ႇလူမ်ႈထႆး လႄႈ ၽူႈမီးပုၼ်ႈၽွၼ်း ၼႂ်းပိုၼ်ႉတီႈၸႄႈတွၼ်ႈတၢၵ်ႇၶဝ် ၶိုၼ်းဢဝ်သူင်ႇၵႂႃႇယူႇသဝ်းဝႆႉၸူဝ်ႈၶၢဝ်း တီႈဝတ်ႉၵျွင်းမုၼ်ၸဝ်ႈ ႁူၺ်ႈပႃႇၵွင်း ဝဵင်းမႄႈရမၢတ်ႈသေ လွင်ႈႁူမ်ႇလူမ်ႈၸွမ်းလႅၼ်လိၼ်ၵေႃႈ လႆႈၶဵင်ႈၶႅင်ဝႆႉၼႆယဝ်ႉ။ ၶၢဝ်ႇငၢဝ်းဢွၵ်ႇဝႆႉဝႃႈ ၵူၼ်းပိုၼ်ႉတီႈၶဝ် ၸိူဝ်းလႆႈပၢႆႈၽေးၸိူဝ်းၼႆႉ ယွၼ်ႉၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်လေႃႇတိုၵ်း ပွႆႇမၢၵ်ႇသႂ်ႇ တပ်ႉသိုၵ်း KNLA ၶဝ်လႄႈ ၸင်ႇလႆႈဢွၼ်ၵၼ်ငိူင်ႉပၢႆႈၶဝ်ႈမႃးယူႇၽင်ႇထႆးၼႆယဝ်ႉ။ ၸွမ်းၼင်ႇၶေႃႈပိုၼ်ၽၢဝ်ႇ တပ်ႉသိုၵ်းထႆးဢွၵ်ႇဝႆႉၼၼ်ႉတႄႉဝႃႈ ယွၼ်ႉမိူဝ်ႈသိုၵ်းမၢၼ်ႈတင်း KNLA ၶဝ် လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း မိူဝ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 4 ၼႆႉလႄႈ မီးၵူၼ်းပၢႆႈၽေးသိုၵ်းၾင်ႇမိူင်းမၢၼ်ႈ ၸင်ႇလႆႈၶဝ်ႈမိူင်းထႆး တိူဝ်းၼမ်မႃးလိူဝ်ၵဝ်ႇဝႃႈၼႆ။ ဝၼ်းထီႉ 19 လိူၼ်ထူၼ်ႈ 4 ၼၼ်ႉ ၽူႈၵွၼ်းတပ်ႉၸုမ်းၶိုၵ်ႉတွၼ်းတပ်ႉသိုၵ်းထႆးၶဝ် လႆႈလူင်းပိုၼ်ႉတီႈၶဝ်ႈၵႂႃႇတီႈဝၢၼ်ႈႁူၺ်ႈပႃႇၵွင်းၼၼ်ႉ ၸီႉသင်ႇၵၢၼ်ႁႂ်ႈပၵ်းတႃပႂ်ႉတူၺ်း ၵူတ်ႇထတ်းငဝ်းလၢႆးပၢင်တိုၵ်း တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းယၢင်းၽိူၵ်ႇ KNLA ၶဝ် ဢၼ်ပဵၼ်ဝႆႉတီႈပၢင်သဝ်းမေႃႇၽႃသူး ၸႄႈဝဵင်းမျႃႉဝတီႇ ၽၢႆႇပူၼ်ႉမႄႈရမၢတ်ႈ မွၵ်ႈ 2 ၵီႇလူဝ်ႇမီႇတႃႇ။ ဝၢႆးသေပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းယဝ်ႉ ၽၢႆႇတပ်ႉသိုၵ်းယၢင်းၽိူၵ်ႇ KNLA ၶဝ် လႆႈၸႂ်ႉတိုဝ်း ၶိူင်ႈမိၼ်တရူၼ်းသေ ပွႆႇမၢၵ်ႇတီႈတပ်ႉပၢင်သဝ်းသိုၵ်းမၢၼ်ႈၼၼ်ႉၼႆယူႇယဝ်ႉ။ ဢေႃႈၶႃႈ ၶၢဝ်ႇငၢဝ်းသွင်ႁူဝ်ၶေႃႈၼႆႉၵေႃႈ လႆႈဢိင်ဢဝ်မႃးတီႈငဝ်းလႅင်းႁုင်ႈမႂ်ႇၶႃႈဢေႃႈ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းငဝ်းလၢႆးတီႈၼႂ်းမိူင်းမၢၼ်ႈ ဢၼ်မီးႁူဝ်ၶေႃႈၶၢဝ်ႇၸိုဝ်ႈဝႃႈ ၵူၼ်းတူၵ်းၶွၵ်ႈလူႉတၢႆ 30 ၵေႃႉ တီႈၶွၵ်ႈဢူဝ်းၽူဝ်ႇ ဝဵင်းလိူဝ်ႇ။ ဝၼ်းထီႉ 28 လိူၼ်ထူၼ်ႈ 3 ပီ 2025 ၵၢင်ဝၼ်း 12 မူင်း 50 ၼႃးထီးၼၼ်ႉ တီႈၼႂ်းမိူင်းႁူမ်ႈတုမ် ထူပ်းၽေးၽႅၼ်ႇလိၼ်ဝႆ တၢင်ႉႁႅင်းမီး 7.7 မႅၵ်ႉၵၼီႇၸုတ်ႉလႄႈ ၸိူဝ်းယူႇတီႈၼႂ်းဝဵင်းလိူဝ်ႇ တိူင်းၸႄႈၵႅင်း မိူင်းတႆးပွတ်းၸၢၼ်း ထူပ်းၽေးၽႅၼ်ႇလိၼ်ဝႆ မီးလွင်ႈလူႉတၢႆ ႁိူၼ်းယေးလူႉသုမ်းတင်းၼမ်။ မိူၼ်ၼႆၼင်ႇၵဝ်ႇ တီႈဝဵင်းလိူဝ်ႇ တီႈၶွၵ်ႈဢူဝ်းၽူဝ်ႇၼၼ်ႉၵေႃႈ ၺႃးၽေးၽႅၼ်ႇလိၼ်ဝႆလႄႈ မီးၵူၼ်းလူႉတၢႆ 30 ၵေႃႉ မၢတ်ႇၸဵပ်း 280 ၵေႃႉ။ ၶွၵ်ႈဢူဝ်းၽူဝ်ႇ ဝဵင်းလိူဝ်ႇၼႆႉ ပဵၼ်ၶွၵ်ႈဢၼ်ၵေႃႇသၢင်ႈမႃးႁိုင်ၼၼ်ႉ ဢမ်ႇမီးၵၢၼ်မႄးၵုမ်းလုမ်းလႃးသင်မႃး ပီယၢဝ်းၶၢဝ်းႁိုင်။ ၺႃးၽေးၽႅၼ်ႇလိၼ်ဝႆလႄႈ ၶွၵ်ႈၸတ်ႉတႅၵ်ႇ လူႉၵူၼ်ႇ မီးၵူၼ်းမၢတ်ႇၸဵပ်းလူႉတၢႆတင်းၼမ်။ ၼႂ်းဢၼ်လူႉတၢႆၼၼ်ႉ ပႃးၵူၼ်းတုၵ်ႉၶွၵ်ႈၵၢၼ်မိူင်း 20 ၵေႃႉၼႆယဝ်ႉ။ ၶွၵ်ႈဢၼ်ၸတ်ႉၸိူဝ်းၼၼ်ႉ တေၵူၼ်ႇတူၵ်းမိူဝ်ႈလႂ်ထႅင်ႈဢမ်ႇႁူႉ ပဵၼ်ဢၼ်လီလႆႈမႆႈၸႂ် တႃႇၵူၼ်းတုၵ်ႉၶွၵ်ႈၶဝ်တႄႉတႄႉၼႆ ၸုမ်းၽၢႆႇၸွႆႈထႅမ်ၵူၼ်းတုၵ်ႉၶွၵ်ႈ လၢႆလၢႆၸုမ်း ပိုၼ်ၽၢဝ်ႇဢွၵ်ႇဝႆႉ မိူဝ်ႈၼႆႉၼင်ႇၼႆ။ လိူဝ်သေၼၼ်ႉ ၽူႈမီးပုၼ်ႈၽွၼ်း တီႈၶွၵ်ႈဢူးၽူဝ်ႇ ဝဵင်းလိူဝ်ႇ တဵၵ်းၸႂ်ႉႁႂ်ႈၵူၼ်းတုၵ်ႉၶွၵ်ႈၶဝ် ယူႇၼႂ်းဢွင်ႈတီႈဢၼ်ၸမ်ၵူၼ်ႇၸိူဝ်းၼၼ်ႉတိၵ်းတိၵ်း။ သင်ဢမ်ႇႁဵတ်းၸွမ်းၵႂၢမ်းသင်ႇၸိုင် တေပၼ်တူတ်ႈတၢမ်ႇၼၵ်းၼႃၼႆယဝ်ႉ။ ၽူႈမီးၸၼ်ႉၵေႃႇမတီႇ ၽၢႆႇၸွႆႈထႅမ်ၵူၼ်းတုၵ်ႉၶွၵ်ႈ PPNM ၸိုဝ်ႈႁွင်ႉ ၵူဝ်ႇတၢႆႉထွၼ်းဢူး လၢတ်ႈဝႃႈ ၽႅၼ်ႇလိၼ်ဝႆဢၼ်ပူၼ်ႉမႃးၼႆႉ ႁဵတ်းႁႂ်ႈၵူၼ်းတုၵ်ႉၶွၵ်ႈၵၢၼ်မိူင်း လူႉတၢႆၵႂႃႇ 20 ၵေႃႉ၊ ၵူၼ်းတုၵ်ႉၶွၵ်ႈယူဝ်းယူဝ်း 10 ၵေႃႉ။ ယၢမ်းလဵဝ် ၶွၵ်ႈဢၼ်တိုၵ်ႉၸတ်ႉတႅၵ်ႇဝႆႉႁေ တေၵူၼ်ႇထႅင်ႈၵေႃႈ မီးတင်းၼမ်လႄႈ လႆႈမႆႈၸႂ်တႃႇၵူၼ်းတုၵ်ႉၶွၵ်ႈတႄႉတႄႉၼႆယဝ်ႉ။ ၵူၼ်းတုၵ်ႉၶွၵ်ႈ တီႈၶွၵ်ႈဢူးၽူဝ်ႇ ဝဵင်းလိူဝ်ႇၼႆႉ ထူပ်းၽေးၽႅၼ်ႇလိၼ်ဝႆ လႄႈ မၢတ်ႇၸဵပ်းလူႉတၢႆၼမ်သေတႃႉ ဢမ်ႇမီးၸုမ်းလႂ်မႃးၸွႆႈထႅမ်။ ထႅင်ႈၽၢႆႇၼိုင်ႈၵေႃႈ ၺႃးၽူႈမီးပုၼ်ႈၽွၼ်း ၸိူဝ်းပႂ်ႉၶွၵ်ႈပေႉၵိၼ်တဵၵ်းတဵင် မၢတ်ႇၸဵပ်းၵေႃႈ ဢမ်ႇလႆႈယူတ်းယႃတူဝ် မီးၼမ်တႄႉတႄႉၼႆ လႆႈႁၼ်ၸုမ်းၸွႆႈထႅမ်ၵူၼ်းတုၵ်ႉၶွၵ်ႈၵၢၼ်မိူင်း လႄႈ ၸုမ်းၸွႆႈထႅမ်တူင်ႇဝူင်းၵူၼ်း ၸိူဝ်းပဵၼ် PPNM၊ AAPP၊ KPPA၊ WOPP၊ FPPS ၶဝ် ႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇဝႆႉၼင်ႇၼႆ။ လွင်ႈတၢင်းဢၼ်ႁဵတ်းႁႂ်ႈၵူၼ်းတုၵ်ႉၶွၵ်ႈတၢႆၼမ်ၼႆႉၵေႃႈ ယွၼ်ႉၶိူင်ႈယူတ်းယႃတူဝ် ဢမ်ႇမီးၵုမ်ႇထူၼ်ႈၵေႃႈပႃး။ ၵွပ်ႈၼၼ် ႁူဝ်ၼပ်ႉၵူၼ်းတုၵ်ႉၶွၵ်ႈ ၸိူဝ်းလူႉတၢႆ ၸင်ႇၼမ်တိူဝ်းမႃးၼႆယဝ်ႉ။ ဢိင်ၼိူဝ်ၽေးၽႅၼ်ႇလိၼ်ဝႆၼႆႉသေ ၸုမ်းႁဵတ်းၵၢၼ်လုမ်းၽၢႆႇသိုၵ်းမၢၼ်ႈတႄႉ ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 4 ပီ 2025 ၼၼ်ႉဝႃႈ ၵူၼ်းတၢႆယွၼ်ႉၽႅၼ်ႇလိၼ်ဝႆ မီးၵႂႃႇ 3706 ၵေႃႉ၊ မၢတ်ႇၸဵပ်း 5027 ၵေႃႉ၊ ႁၢႆလၢႆဝႆႉ 130 ၵေႃႉၼႆယဝ်ႉ။ ၵဵဝ်ႇလူၺ်ႈလွင်ႈၵူၼ်းမိူင်းႁူမ်ႈတုမ် ထူပ်းၽေးၽႅၼ်ႇလိၼ်ဝႆလႄႈ လူႉတၢႆမၢတ်ႇၸဵပ်း သုမ်းႁိူၼ်းသုမ်းယေးၵၼ်ၼႆႉသေ ၼႂ်းမိူင်းၼွၵ်ႈမိူင်း ၶတ်းၸႂ်သူင်ႇၵူၼ်းၸွႆႈထႅမ် သူင်ႇငိုၼ်းလႄႈ ယႃႈယႃမႃးၸွႆႈထႅမ်တင်းၼမ်သေတႃႉ ထႅင်ႈၽၢႆႇၼိုင်ႈၵေႃႈ လႆႈမႆႈၸႂ် ၵူဝ်သိုၵ်းမၢၼ်ႈဢဝ်ငိုၼ်းလႄႈ ၶူဝ်းၶွင်ဢၼ်ၸွႆႈထႅမ်ၸိူဝ်းၼၼ်ႉ ၸႂ်ႉတိုဝ်းၼႂ်းၵၢၼ်သိုၵ်းၼႆ လႆႈႁၼ်ၼႂ်းသိုဝ်ႇတူင်ႇဝူင်းၵူၼ်းၵေႃႈ ထတ်းသၢင်ဝႆႉၼင်ႇၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ လႆႈဢိင်ဢဝ်မႃးတီႈ တႆးထီႇဝီႇဢွၼ်ႇလၢႆးၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတိတ်းတၢမ်းဝႆႉပၼ် ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတိတ်းတၢမ်းဝႆႉပၼ်သေၵမ်းၶႃႈ။ လႄႈ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် မီးတၢင်းႁၼ်ထိုင်ၸိူင်ႉႁိုဝ် ၼႂ်းၶၢဝ်ႇငၢဝ်း ၼႂ်းၶလိပ်ႉဝီႇတီႇဢူဝ်ႇၶႃႈၼႆၵေႃႈ ၶႅၼ်းတေႃႈၸွႆႈၶွမ်ႇမႅၼ်ႉပၼ်တၢင်းႁၼ်ထိုင်ဝႆႉပၼ် ယႂ်ႇၼမ်သေၵမ်းၶႃႈ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းသူးပၼ် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းထွမ်ႇငိၼ်းႁဝ်းၶဝ်ၵူႈၵေႃႉ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်လွတ်ႈၽေးၶဵၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။